ၵမ်းၶိုၼ်းၼၼ်ႉ။ မီး ႁႂ်ႈတႄႉဝႃႈၼေႃႈ မီးလႄႈ ၼၢင်းဝီး ၼၢင်းဝီး ဝႆႉမႃးလႄႈ ပေႃႈလူး။ ဢေႃႈ တူၺ်းၼႃႈၵေႃႈ မီးၵႃႈဝီး ဢမႆႇငႅၼ်းၼႄႇ။ တူၺ်း တူၺ်း တီႈ မီးတူၺ်းၵေႃႈ တေၸွၵ်းၵေႃႈ ဢဝ်ၸွၵ်းၼႃႈ။ ၶႅၼ်းၼႃႇ မီးႁဵတ်းႁႂ်ႈၸွၵ်း။ တူၺ်းပေႃးလႄႈ တူၺ်းပေႃးလႄႈ။ မႄႈၵႃႈၼႆႉ ဢဝ်ၼႆႉ မႄႈႁူဝ်ယၢဝ်းၼႃႇ။ ပေႉၼၼ်ႉတႄႉၵေႃႈ တႄႉတႄႉ။ ဝႃႈပေႉၼၼ်ႉ တူၺ်းလႄႈၼႃႇ ၼၢႆးလူင် ယႃႇပေထၢင်ႇတီႈႁဝ်းလႄႈ။ ၸွၵ်းၵေႃႈ ပေႉၼႆႉၼႃႇ ပေႉ လႃႈ ပေႉလႆႈ ပေႉလႅဝ်လူး ၵီႇလူဝ်ႇၼႆႉ။ မီးႁႅင်းပေႉၵီႇလူဝ်ႇလူးၼႆႉ ငၢႆႈငႅမ်ႈလူးၼႆႉၼေႃႈ။ ယင်းလႃႇ တေႃႇလႄႈ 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 တေႃႇလႄႈ။ ႁိူဝ်ႉ။ ဢေႃႈ လႄႈ တေဢမ်ႇၵႃးလူၺ်ႈယူႇဢၢႆႈ။ ဢေႃႈ လႃႇ။ ဢူဝ်း ၼမ်ႉၼၵ်းမီးၵႃႈႁိုဝ်ၵႃႈႁႃၼၼ်ႉမႃး။ မီးလႂ် တႄႉလႄႈ ပီပၢႆၵေႃႈ ၸၢင်ႈၼႆႉ မီးလၢႆလူၺ်ႈၼႆႉ ႁႂ်ႈပႆႇယွင်ႈငၢႆႈၼႆႉ ဢၼ်ၼႆႉ။ ယင်းမီးၵႃႈႁိုဝ်မႃး။ ဢဝ်လူး 2 ၵီႇလူဝ်ႇ ဢၢႆႈသၢႆၶိူဝ်းၼႆႉ ငၢႆႈငၢႆႈမူတ်းၼႃႇ။